ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ် မဵၵ်ႉၵပ်ႉငဝ်းၶႃႈ။ မဵၵ်ႉၵပ်ႉငဝ်း ၵၢၼ်သွၼ်သီၶႃႈၼေႃႈ။ EP 4/2 ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၵူႈၵမ်းသွင်ၵမ်း တႃႇပီႈၼွင်ႉတႆးၶဝ် တေလႆႈႁူႉ တေလႆႈငိၼ်း တေလႆႈမေႃ ၸွမ်းၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ တဵၵ်းၵေႃႉႁႃသွင်ၵေႃႉ တဵၵ်းသွင်ၵေႃႉႁႃသွင်ၵေႃႉၶႃႈၼေႃႈ။ ဢေႃႈၶႃႈ မၢႆ 11 ၶႃႈၼေႃႈ။ ဢေႃႈၶႃႈ ဢႄသႂ်ႇၽႃႉ ၽႄ၊ ဢႄသႂ်ႇၽႃႉ ယၵ်း ၽႄႇ၊ ဢႄသႂ်ႇၽႃႉ ယၵ်းၸမ်ႈ ၽႄႈ၊ ဢႄသႂ်ႇၽႃႉ ၸမ်ႈၼႃႈ ၽႄး၊ ဢႄသႂ်ႇၽႃႉ ၸမ်ႈတႂ်ႈ ၽႄႉ၊ ဢႄသႂ်ႇၽႃႉ ယၵ်းၶိုၼ်ႈ ၽႄႊ။ ၽႄ ၽႄႇ ၽႄႈ ၽႄး ၽႄႉ ၽႄႊ။ မၢႆ 12 ဢႄသႂ်ႇၽႃႉ ၽႄ၊ ဢႄသႂ်ႇၽႃႉ ယၵ်း ၽႄႇ၊ ဢႄသႂ်ႇၽႃႉ ယၵ်းၸမ်ႈ ၽႄႈ၊ ဢႄသႂ်ႇၽႃႉ ၸမ်ႈၼႃႈ ၽႄး၊ ဢႄသႂ်ႇၽႃႉ ၸမ်ႈတႂ်ႈ ၽႄႉ၊ ဢႄသႂ်ႇၽႃႉ ယၵ်းၶိုၼ်ႈ ၽႄႊ။ ၽႄ ၽႄႇ ၽႄႈ ၽႄး ၽႄႉ ၽႄႊ။ မၢႆ 13 ဢႄသႂ်ႇမႃႉ မႄ၊ ဢႄသႂ်ႇမႃႉ ယၵ်း မႄႇ၊ ဢႄသႂ်ႇမႃႉ ယၵ်းၸမ်ႈ မႄႈ၊ ဢႄသႂ်ႇမႃႉ ၸမ်ႈၼႃႈ မႄး၊ ဢႄသႂ်ႇမႃႉ ၸမ်ႈတႂ်ႈ မႄႉ၊ ဢႄသႂ်ႇမႃႉ ယၵ်းၶိုၼ်ႈ မႄႊ။ မႄ မႄႇ မႄႈ မႄး မႄႉ မႄႊ။ မၢႆ 14 ဢႄသႂ်ႇယႃႉ ယႄ၊ ဢႄသႂ်ႇယႃႉ ယၵ်း ယႄႇ၊ ဢႄသႂ်ႇယႃႉ ယၵ်းၸမ်ႈ ယႄႈ၊ ဢႄသႂ်ႇယႃႉ ၸမ်ႈၼႃႈ ယႄး၊ ဢႄသႂ်ႇယႃႉ ၸမ်ႈတႂ်ႈ ယႄႉ၊ ဢႄသႂ်ႇယႃႉ ယၵ်းၶိုၼ်ႈ ယႄႊ။ ယႄ ယႄႇ ယႄႈ ယႄး ယႄႉ ယႄႊ။ မၢႆ 15 ဢႄသႂ်ႇလႃႉ လႄ၊ ဢႄသႂ်ႇလႃႉ ယၵ်း လႄႇ၊ ဢႄသႂ်ႇလႃႉ ယၵ်းၸမ်ႈ လႄႈ၊ ဢႄသႂ်ႇလႃႉ ၸမ်ႈၼႃႈ လႄး၊ ဢႄသႂ်ႇလႃႉ ၸမ်ႈတႂ်ႈ လႄႉ၊ ဢႄသႂ်ႇလႃႉ ယၵ်းၶိုၼ်ႈ လႄႊ။ လႄ လႄႇ လႄႈ လႄး လႄႉ လႄႊ။ မၢႆ 16 ဢႄသႂ်ႇလႃႉ လႄ၊ ဢႄသႂ်ႇလႃႉ ယၵ်း လႄႇ၊ ဢႄသႂ်ႇလႃႉ ယၵ်းၸမ်ႈ လႄႈ၊ ဢႄသႂ်ႇလႃႉ ၸမ်ႈၼႃႈ လႄး၊ ဢႄသႂ်ႇလႃႉ ၸမ်ႈတႂ်ႈ လႄႉ၊ ဢႄသႂ်ႇလႃႉ ယၵ်းၶိုၼ်ႈ လႄႊ။ လႄ လႄႇ လႄႈ လႄး လႄႉ လႄႊ။ မၢႆ 17 ဢႄသႂ်ႇဝႃႉ ဝႄ၊ ဢႄသႂ်ႇဝႃႉ ယၵ်း ဝႄႇ၊ ဢႄသႂ်ႇဝႃႉ ယၵ်းၸမ်ႈ ဝႄႈ၊ ဢႄသႂ်ႇဝႃႉ ၸမ်ႈၼႃႈ ဝႄး၊ ဢႄသႂ်ႇဝႃႉ ၸမ်ႈတႂ်ႈ ဝႄႉ၊ ဢႄသႂ်ႇဝႃႉ ယၵ်းၶိုၼ်ႈ ဝႄႊ။ ဝႄ ဝႄႇ ဝႄႈ ဝႄး ဝႄႉ ဝႄႊ။ မၢႆ 18 ၶႃႈၼေႃႈ။ ဢႄသႂ်ႇႁႃႉ ႁႄ၊ ဢႄသႂ်ႇႁႃႉ ယၵ်း ႁႄႇ၊ ဢႄသႂ်ႇႁႃႉ ယၵ်းၸမ်ႈ ႁႄႈ၊ ဢႄသႂ်ႇႁႃႉ ၸမ်ႈၼႃႈ ႁႄး၊ ဢႄသႂ်ႇႁႃႉ ၸမ်ႈတႂ်ႈ ႁႄႉ၊ ဢႄသႂ်ႇႁႃႉ ယၵ်းၶိုၼ်ႈ ႁႄႊ။ ႁႄ ႁႄႇ ႁႄႈ ႁႄး ႁႄႉ ႁႄႊ။ မၢႆ 19 ဢႄသႂ်ႇဢႃႉ ဢႄ၊ ဢႄသႂ်ႇဢႃႉ ယၵ်း ဢႄႇ၊ ဢႄသႂ်ႇဢႃႉ ယၵ်းၸမ်ႈ ဢႄႈ၊ ဢႄသႂ်ႇဢႃႉ ၸမ်ႈၼႃႈ ဢႄး၊ ဢႄသႂ်ႇဢႃႉ ၸမ်ႈတႂ်ႈ ဢႄႉ၊ ဢႄသႂ်ႇဢႃႉ ယၵ်းၶိုၼ်ႈ ဢႄႊ။ ဢႄ ဢႄႇ ဢႄႈ ဢႄး ဢႄႉ ဢႄႊ။ ဢေႃႈၶႃႈ လူင်းဢဝ်ၼင်ႇၵမ်းၶႃႈၼေႃႈ။ ၽႄ ၽႄႇ ၽႄႈ ၽႄး ၽႄႉ ၽႄႊ။ မၢႆ 12 ၽႄ ၽႄႇ ၽႄႈ ၽႄး ၽႄႉ ၽႄႊ။ မၢႆ 13 မႄ မႄႇ မႄႈ မႄး မႄႉ မႄႊ။ မၢႆ 14 ယႄ ယႄႇ ယႄႈ ယႄး ယႄႉ ယႄႊ။ မၢႆ 15 လႄ လႄႇ လႄႈ လႄး လႄႉ လႄႊ။ မၢႆ 16 လႄ လႄႇ လႄႈ လႄး လႄႉ လႄႊ။ မၢႆ 17 ဝႄ ဝႄႇ ဝႄႈ ဝႄး ဝႄႉ ဝႄႊ။ မၢႆ 18 ႁႄ ႁႄႇ ႁႄႈ ႁႄး ႁႄႉ ႁႄႊ။ မၢႆ 19 ဢႄ ဢႄႇ ဢႄ ဢႄ ဢႄႇ ဢႄ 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 ဢႄ။ ဢေႃႈၶႃႈ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၵမ်းသွင်ၵမ်း တႃႇပီႈၼွင်ႉတႆးၶဝ် တေလႆႈႁူႉ တေလႆႈငိၼ်း တေလႆႈမေႃ ၸွမ်းၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပပ်ႉလိၵ်ႈတႆးၵေႃႈ မီးၸႅၵ်ႇပၼ်လၢႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေလႆႈၸွႆႈၵႃႈသူင်ႇ လႄႈ ၵႃႈထၢႆႇပပ်ႉမၼ်း ဢိတ်းဢွတ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ လုၵ်ႈႁဵၼ်းၵဝ်ႇ လုၵ်ႈႁဵၼ်းမႂ်ႇၶႃႈ။ ယဝ်ႉၵေႃႈ ယႃႇပေလိုမ်းတႅမ်ႈၼမ်ၶႃႈၼေႃႈ။ ယႃႇပေလိုမ်းဢၢၼ်ႇၼမ်ၼမ်ၶႃႈ။ တေလႆႈမေႃ တေလႆႈတွင်း ၸွမ်းၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။